ၼင်ႇၼူၵ်ႉဢွၼ်ႇတူဝ်ၼိုင်ႈ လႆႈထုၵ်ႇတၢင်းမႄႈမၼ်း ပွႆႇမၼ်းဢႃႈပိၵ်ႇသေ မိၼ်ၵႂႃႇၸွမ်းႁႅင်းလူမ်းလႅင်ႉ ၼင်ႇၵႃႈမၼ်းတေမိၼ်လႆႈလႄႈ တေပိုင်ႈဢိင်တူဝ်ၸဝ်ႈၵဝ်ႇလႆႈ။ ၸၢတ်ႈပၢၼ်လူတ်ႉၾႆးၼင်ႇႁဝ်းၵေႃႈ မိူၼ်ၼင်ႇၼၼ်ယဝ်ႉ။ ႁဝ်းလႆႈၶိုၼ်ႈလူတ်ႉၾႆးမႃး ထူပ်းႁၼ်ပေႃႈတင်းမႄႈႁဝ်းသေ ႁဝ်းၵေႃႈၸူမ်းသိူဝ်း ဢမ်ႇမီးတီႈတႅၵ်ႈၼိူင်းလႆႈ။ ႁဝ်းယုမ်ႇယမ်ဝႃႈ ပေႃႈမႄႈႁဝ်းၼၼ်ႉ တေပဵၼ်ၵေႃႉဢၼ်သိုပ်ႇၶၢဝ်းတၢင်းၵႂႃႇၸွမ်းႁဝ်း တေႃႇသုတ်းသဵၼ်ႈတၢင်းၸၢတ်ႈပၢၼ်။ ဝႃႈၼၼ်သေတႃႉ မိူဝ်ႈထိုင်တႃႈလူတ်ႉၾႆး တီႈဢၼ်ပေႃႈမႄႈႁဝ်းၶဝ်တေလႆႈလူင်းၼၼ်ႉ ၶဝ်တေလူင်းသေ ပွႆႇဝႆႉႁဝ်းၵေႃႉလဵဝ် ႁႂ်ႈသိုပ်ႇၶၢဝ်းတၢင်းၵႂႃႇႁင်းၵူၺ်း ႁႂ်ႈႁဝ်းမေႃပိုင်ႈဢိင်တူဝ်ၸဝ်ႈၵဝ်ႇလႄႈ မေႃသုၵ်ႉယၼ်ၼိူဝ်ၸၢတ်ႈပၢၼ်တူဝ်ၸဝ်ႈၵဝ်ႇၵႂႃႇ။ မိူဝ်ႈထိုင်ၶိင်ႇၶၢဝ်းၶွင်မၼ်းလႅၵ်ႈလၢႆႈမႃးၼၼ်ႉ တေမီးၵူၼ်းဢၼ်ႁဝ်းယုမ်ႇယမ်ဝႃႈ တေပဵၼ်ၵေႃႉဢၼ်လမ်ႇလွင်ႈလႄႈ တေပဵၼ်ၵေႃႉဢၼ်ႁူမ်ႈၸၢတ်ႈပၢၼ်ႁဝ်းၵႂႃႇ မိူၼ်ၼင်ႇ ပီႈၼွင်ႉ ဢူၺ်းလီ ၵေႃႉႁၵ်ႉလႄႈ ၽူႈႁူမ်ႈၼႃႈၵၢၼ်ႁဝ်း တေၶဝ်ႈမႃးၼႂ်းၸၢတ်ႈပၢၼ်လူတ်ႉၾႆးၼင်ႇႁဝ်းၼႆႉသေ သိုပ်ႇၶၢဝ်းတၢင်းၵႂႃႇၸွမ်းႁဝ်း။ ၵူၺ်းၵႃႈ ၶဝ်ၵေႃႈမီးၶိင်ႇၶၢဝ်းၶွင်ၶဝ်သေ မိူဝ်ႈထိုင်တႃႈဢၼ်ၶဝ်တေလႆႈလူင်းၼၼ်ႉ ၶဝ်တေလူင်းပႅတ်ႈႁဝ်းသေ ပွႆႇဝႆႉဢွင်ႈပဝ်ႇၼႂ်းလူတ်ႉၾႆးလမ်းၼႆႉယဝ်ႉ။ မၢင်ၵေႃႉတေၵိုင်ႉၵၢင်ႉဢွၵ်ႇၵႂႃႇ မိူဝ်ႈႁဝ်းဢမ်ႇႁူႉတူဝ်၊ မၢင်ၵေႃႉတေဢွၵ်ႇၵႂႃႇတႅၼ်းတီႈ ပွႆႇဝႆႉတၢင်းၸဵပ်းထိုင်ၸႂ်၊ မၢင်ၵေႃႉတေဢွၵ်ႇၵႂႃႇလူၺ်ႈသင်ႇၶေႃႈၵႂၢမ်းမွၼ်းမွၼ်း၊ မၢင်ၵေႃႉတေဢမ်ႇတၼ်းသင်ႇႁဝ်းသေၵေႃႈသေ ၵိုင်ႉၵၢင်ႉဢွၵ်ႇၵႂႃႇ မိူဝ်ႈႁဝ်းယွမ်းႁပ်ႉဢမ်ႇလႆႈ တေပွႆႇဝႆႉလွင်ႈဢိုတ်းႁွင်ႉႁႆႈလႄႈ ဢွင်ႈပဝ်ႇပဝ်ႇ ႁဵတ်းတီႈမၢႆတွင်းဝႆႉ ၼႂ်းလူတ်ႉၾႆးလမ်းၼႆႉတင်းၼမ်။ လူတ်ႉၾႆးလမ်းၼႆႉတႄႉ တေလႆႈသိုပ်ႇၶၢဝ်းတၢင်းၸွမ်း လွင်ႈတၢင်းသိူဝ်းလႄႈ လွင်ႈႁုၼ်ႉၶူဝ်၊ လွင်ႈတၢင်းတုၵ်ႉလႄႈ ဢိုတ်းႁွင်ႉႁႆႈ၊ လွင်ႈတၢင်းမွင်ၸႂ်လႄႈ တၢင်းမုင်ႈမွင်း၊ လွင်ႈတၢင်းၽိတ်းလႄႈ ၵၢၼ်ပွႆႇဝၢင်း၊ လွင်ႈႁူပ်ႉထူပ်းလႄႈ လွင်ႈၽၢတ်ႇယၢၼ် လႄႈ လွင်ႈဢၼ်တေလႆႈသူင်ႇသင်ႇၵမ်းလိုၼ်းသုတ်းၵေႃႈမီး။ တႃႇႁဝ်းတေသိုပ်ႇၵႂႃႇၼိူဝ်လူတ်ႉၾႆးလမ်းၼႆႉ ႁႂ်ႈပဵၼ်လွင်ႈလီတႄႉ ႁဝ်းတေလႆႈပဵၼ်ၽူႈဢၼ်ႁဵတ်းလီတေႃႇၸိူဝ်းၶဝ် ဢၼ်ၶဝ်ႈမႃးၼႂ်းၸၢတ်ႈပၢၼ်လူတ်ႉၾႆးႁဝ်း၊ ႁႂ်ႈမေႃတူၺ်းထိုင်လႄႈလုမ်းလႃး၊ ႁႂ်ႈမေႃႁၵ်ႉသႃလႄႈဝႆႉၵႃႈၶၼ်၊ ႁႂ်ႈမေႃပွႆႇဝၢင်းလႄႈယွမ်းၼွမ်းလွင်ႈတၢင်းၽိတ်း။ ယွၼ်ႉဝႃႈ တၢမ်တူဝ်ႁဝ်းၵေႃႈ ဢမ်ႇႁူႉလႆႈဝႃႈ တႃႇလႂ်လႄႈႁဝ်းတေလႆႈလူင်း၊ တႃႇလႂ်လႄႈႁဝ်းတေလႆႈပွႆႇပႅတ်ႈၵူႈၸိူဝ်ႉၵူႈလွင်ႈသေ ၽၢတ်ႇယၢၼ်လူတ်ႉၾႆးလမ်းၼႆႉၵႂႃႇ။ ယွၼ်ႉၼၼ်ယဝ်ႉ ႁဝ်းတေလႆႈၶတ်းၸႂ်သိုပ်ႇၶၢဝ်းတၢင်းၸွမ်းလူတ်ႉၾႆးလမ်းၼႆႉ ၸွမ်းလူၺ်ႈလွင်ႈႁၵ်ႉသႃလႄႈ လွင်ႈဝႆႉၵႃႈၶၼ်၊ လွင်ႈပွႆႇဝၢင်းလႄႈ လွင်ႈယွမ်းၼွမ်း၊ လွင်ႈယိုၼ်ႈမိုဝ်းႁပ်ႉလႄႈ လွင်ႈသူင်ႇယိုၼ်ႈ ႁႂ်ႈပေႃးငၢမ်ႇမႅၼ်ႈလႄႈ ႁႂ်ႈပေႃးၵိုင်ႇတၢၼ်ႇတင်းၸၢတ်ႈပၢၼ်။ မိူဝ်ႈထိုင်တႃႈလူတ်ႉၾႆးဢၼ်ႁဝ်းတေလႆႈလူင်းၼၼ်ႉ ၸူမ်းၵေႃႈယဝ်ႉ ၶီၵေႃႈယဝ်ႉ တုၵ်ႉၵေႃႈယဝ်ႉ သိူဝ်းၵေႃႈယဝ်ႉ ႁဝ်းတေလႆႈလူင်းသေ ပွႆႇဝႆႉဢွင်ႈၼင်ႈႁဝ်းပဝ်ႇႁၢမ်း။ ၵူၺ်းၵႃႈ ႁဝ်းထုၵ်ႇလီပွႆႇဝႆႉ တီႈမၢႆတွင်းဢၼ်ႁၢင်ႈလီလႄႈ ဢၼ်မီးၵႃႈၶၼ် တွၼ်ႈတႃႇၵူၼ်းၸိူဝ်းဢၼ်တေသိုပ်ႇၶၢဝ်းတၢင်းၵႂႃႇထႅင်ႈ ႁႂ်ႈပေႃးဢဝ်ၵႂႃႇၸွမ်းလႆႈ ၼိူဝ်လူတ်ႉၾႆးၸၢတ်ႈပၢၼ်ၶွင်မၼ်း။